ဢေႃႈၶႃႈ တီႈၵူႈၵေႃႉႁၼ်ယူႇၼႆႉၵေႃႈ ၽူၼ်လူင်လူမ်းလူင် တီႈမိူင်းဝႅတ်ႉၼၢမ်းၼႆႉၶႃႈၼႃႇ။ တူၺ်းၶႃႈလူး မၢၵ်ႇႁိၼ်လုၵ်ႈယႂ်ႇလုၵ်ႈလူင်ၼႆႉၶႃႈၼႃႇ။ တုမ်ႇမႆႉတုမ်ႇတွၵ်ႇၼႆႉၶႃႈၼႃႇ။ ဢၼ်ၼႆႉ ဢမ်ႇၸႂ်ႈ AI ၼႆႉၶႃႈၼႃႇ၊ ဢၼ်ၼႆႉပဵၼ်ဢၼ်တႄႉၼႆႉၶႃႈၼေႃႈ။ တူၺ်းၶႃႈလူး ဢဝ်လူင်းမႃးၼႆႉၶႃႈၼႃႇ ပိူဝ်ႈၼမ်ႉႁႅင်းၼႆႉ တူၺ်းလူး မၢၵ်ႇႁိၼ်ပဵင်းၼႆႉ တေထိုဝ်ဢဝ်လူင်းမႃးၶႃႈၼႃႇ။ တူၺ်းလူး မၢၵ်ႇႁိၼ်လုၵ်ႈယႂ်ႇလုၵ်ႈလူင် တုမ်ႇမႆႉတုမ်ႇတွၵ်ႇ ပေႃးမၢၵ်ႇႁိၼ်လုၵ်ႈတႃႇၼႆႉလူင်းမႃးၼႆႉ ၵူၼ်းၼႆႉ တေလိူဝ်သင်ၶႃႈၼၼ်ႉ။ တူၺ်းလူး ဢႃးလူဝ်း ဢၼ်ၼႆႉ ၶဝ်ဢွၼ်ၵၼ်မႃးတူၺ်းၶႃႈၼႃႇ ဢမ်ႇတွၼ်ႉႁၼ်တွၼ်ႉၺႃးၼေႃႈ။ ၽႆးၽီးပၢတ်ႇ ၶႂ်ႈဝႃႈ ႁၢႆႉႁႅင်းလိူဝ်ပိူၼ်ႈ ၼႂ်းဝႅတ်ႉၼၢမ်း ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ။ လၢႆသိပ်းပီ လၢႆပၢၵ်ႇပီ ပူၼ်ႉမႃး ဢမ်ႇတွၼ်ႉႁၼ်ၼႆၶႃႈၼႃႇ။ တူၺ်းၶႃႈလူး လႃႈ လွင်ႈလူႉလွင်ႈသုမ်းၼႆႉ ဢမ်ႇလူဝ်ႇလၢတ်ႈယဝ်ႉၼေႃႈ။ တူၺ်းလူး ၶဝ်ႈမႃးၼႂ်းၵႄႈဝၢၼ်ႈၵႄႈၵူၼ်းၼွင်ႉၼႃႇၶႃႈၼႃႇ။ တူၺ်းလူး ဢႃးလူဝ်း မၢၵ်ႇႁိၼ်ၼႆႉ လုၵ်ႉၵႃႈလႂ်ၵႃႈလီမႃးၼႆႉ တေထိုဝ်ၶၢႆႉ တေထိုဝ်ယၢႆႉၵၼ်ၶႃႈၼၼ်ႉ။ တူၺ်းလူး တုမ်ႇမႆႉတုမ်ႇတွၵ်ႇဝႃႈ တူၺ်းလူး ဢႃးလူဝ်း ႁဵတ်းႁိုဝ်ဢဝ်မႃးၵေႃႈ ဢမ်ႇႁူႉၼေႃႈ။ တူၺ်းလူး ၼႂ်းၵႄႈၵူၼ်း ၼႂ်းၵႄႈႁိူၼ်း ၼႂ်းၵႄႈဝၢၼ်ႈၼႆႉၼႃႇ။ ဢႅပ်ႇတေပဵၼ်ႁွင်ႈၼမ်ႉယူႇၶႃႈၼေႃႈ၊ တႄႇဝႃႈ ႁွင်ႈၼမ်ႉမၼ်းတေပဵၼ်ႁွင်ႈလဵၵ်ႉလဵၵ်ႉၵူၺ်းၶႃႈယူႇ။ တႄႇဝႃႈ ပေႃးၶၢဝ်းယၢမ်းၼမ်ႉထူမ်ႈ လိုဝ်ဝႃႈ ၼမ်ႉၼွင်းမႃးၼႆ မၼ်းၵေႃႈဢမ်ႇလဵၵ်ႉ။ တူၺ်းလူး မၢၵ်ႇႁိၼ်ၼႆႉၶႃႈၼႃႇ ဢႃးလူဝ်း ဢၢၼ်ႇႁူဝ်ၽၼ်းၵီႇလူဝ်ႇၶႃႈၼႃႇ၊ ဢမ်ႇၸႂ်ႈဝႃႈ ဝႃႈဝႃႈၼေႃႈ မၢၵ်ႇႁိၼ်ၼႆႉၼေႃႈ ၼိုင်ႈလုၵ်ႈၼေႃႈ။ ပဵင်းၵမ်မိုဝ်း ပေႃးၼၵ်းၼႃႇၼေႃႈ။ ဢၼ်ၼႆႉ တူၺ်းလူး ဢႃးလူဝ်း လုၵ်ႈမၼ်းၶႂ်ႈပဵင်းယွင်ၶဝ်ၼေႃႈ။ ဢႃးလူဝ်း တုမ်ႇမႆႉတုမ်ႇတွၵ်ႇဢႃႇ တူဝ်သတ်းဝႃႈ ၵူၼ်းဝႃႈ ႁိူၼ်းယေးဝႃႈ တေလူႉၵွႆတၢၼ်ႇႁိုဝ်ၶႃႈၼႃႇ။ ဢၼ်ၼႆႉၵေႃႈ မွင်ၸႂ်ၸွမ်းပီႈၼွင်ႉဝႅတ်ႉၼၢမ်းႁဝ်းၼႆၶႃႈၼႃႇ။ သင်ဝႃႈၵူႈၵေႃႉလႆႈၸႂ်ၼႆ ၽၢၵ်ႇၵူတ်းလၢႆႉၵူတ်းသျႄးၸွမ်းၶႃႈၼေႃႈ။